မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁိူဝ်းမိၼ်ၽႃႇၵၼ်ၼိူဝ်ၵၢင်ႁၢဝ် ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းႁေႃႈႁိူဝ်းမိၼ်ၼၼ်ႉ ၵုမ်ႇမိူင်ႉထၢႆႇၶႅပ်းႁၢင်ႈလႄႈ ထၢႆႇၶလိပ်ႉဝီႇတီႇဢူဝ်ႇၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽေးၵိုင်ႉၵၢင်ႉ ႁိူဝ်းမိၼ် F-15K ၽႃႇၵၼ်ၼိူဝ်ၵၢင်ႁၢဝ် တီႈမိူင်းထႄးၵူး မိူဝ်ႈၽွင်းပီ 2021 တီႈပူၼ်ႉမႃးၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉ သၢၵ်ႈသေႇလၵ်းထၢၼ်မၼ်းသေၵေႃႈ လႆႈႁူႉဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းႁေႃႈႁိူဝ်းမိၼ်ၼၼ်ႉ ၶတ်းၸႂ်ထၢႆႇၶႅပ်းႁၢင်ႈလႄႈ ထၢႆႇၶလိပ်ႉဝီႇတီႇဢူဝ်ႇ မိူဝ်ႈၽွင်းတီႈမိၼ်ဝႆႉယူႇၼိူဝ်ၵၢင်ႁၢဝ်ၼႆၶႃႈ။ ပဵၵ်ႉသမ်ႉဝႃႈ ပိူင်ပဵၼ်ပွၵ်ႈၵမ်းၼႆႉ ၵူၼ်းႁေႃႈႁိူဝ်းမိၼ်ၼၼ်ႉ တေလွတ်ႈဢသၢၵ်ႈသၢႆၸႂ် ဝႃႈၼႆသေတႃႉၵေႃႈၼႆ ၵူၺ်းၵႃႈဝႃႈ ႁိူဝ်းမိၼ်ၼႆႉ မၼ်းၵႂႃႇၽႃႇၺႃးၵၼ် ႁဵတ်းၸိူင်ႉၼႆသေလႄႈ ႁဵတ်းႁႂ်ႈႁိူဝ်းမိၼ်ၼၼ်ႉ လႆႈလူႉလႆႈၵွႆၵႂႃႇၼၼ်ႉၶႃႈၼႃ။ တၢင်းၾၢႆႇတပ်ႉသိုၵ်းၶဝ်ၼႆႉၵေႃႈ လႆႈဢဝ်ငိုၼ်းၼႆႉ သုင်ထိုင် 880 လၢၼ်ႉဝွၼ်းၶႃႈ၊ တူၵ်းငိုၼ်းထႆးၵေႃႈ 19.2 လၢၼ်ႉဝၢတ်ႇ ႁဵဝ်ၵေႃႈမႄး ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းႁေႃႈႁိူဝ်းမိၼ်ၼၼ်ႉၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ ဢွၵ်ႇၵၢၼ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈ။ ထုၵ်ႇၺႃးမၢပ်ႇမႆ ပဵၼ်ငိုၼ်း 88 လၢၼ်ႉဝွၼ်း တေတူၵ်းငိုၼ်းထႆးယူႇ 1.9 လၢၼ်ႉဝၢတ်ႇၼႆဢေႃႈ။ ပိူင်ပဵၼ်ၼႆႉၶႃႈ မၼ်းၵိူတ်ႇၶိုၼ်ႈၵေႃႈ မိူဝ်ႈၽွင်းတီႈၵူၼ်းႁေႃႈႁိူဝ်းမိၼ်ၵေႃႉၼႆႉၶႃႈၼႃ ၶဝ်ၵေႃႈပဵၼ်ၵူၼ်းသူင်ထၢႆႇၶႅပ်းႁၢင်ႈ ၸိူင်ႉၼႆၶႃႈယူႇၼေႃႈ။ ၶဝ်ၵေႃႈၶႂ်ႈထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇဝႆႉ ႁႂ်ႈလႆႈပဵၼ်တီႈမၢႆတွင်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢဝ်ၵႂႃႇဢဝ်မႃးၵေႃႈ ဢဝ်ႁိူဝ်းမိၼ်ၼႆႉ ၽႃႇၺႃးၵၼ် ထိုင်တီႈပဵၼ်ၽေးၵိုင်ႉၵၢင်ႉ ၼႂ်းပွၵ်ႈၵမ်းၼႆႉၶႃႈ။ ယူႇတီႈၵေႃႇၵမ်ႇမၵၢၼ်ၶဝ်ၼႆႉ ပိူၼ်ႈၵေႃႈလႆႈၵူတ်ႇထတ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေၵေႃႈ တႅပ်းတတ်းသိၼ်ၸႂ်ၶႃႈၼေႃႈ လူတ်းယွမ်းပၼ်ၶႃႈ။ ၵူၺ်းမႆၵူၼ်းႁေႃႈႁိူဝ်းမိၼ်ၼႆႉ 1 ၼႂ်း 10 ၶွင်ၵႃႈမၢပ်ႇမႆၵႃႈၼၼ်ႉၵူၺ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈႁၼ်ထိုင်ဝႃႈ တၢင်းၾၢႆႇတပ်ႉသိုၵ်းၵေႃႈ လူဝ်ႇလႆႈဢဝ်ပုၼ်ႈၽွၼ်း ၼႂ်းတွၼ်ႈၼႆႉပႃးယူႇ။ ၾၢႆႇၼိုင်ႈၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁၼ်ထိုင်ဝႃႈ ၵူၼ်းႁေႃႈႁိူဝ်းမိၼ်ၵေႃႉၼႆႉၼႆႉ ၶဝ်ၵေႃႈယၢမ်ႈႁဵတ်းသၢင်ႈ ၽွၼ်းပၢင်ၽွၼ်းလီမႃးၼၼ်ႉၼႃႇၼႆ။ ပေႃးယဝ်ႉၵေႃႈ ဢၼ်ၸိူဝ်းၶဝ်ၵေႃႈ လႆႈဢဝ်ႁိူဝ်းမိၼ်ၼႆႉ လူင်းၵိုတ်းလႆႈ ၼင်ႇလွတ်ႈၽေး ၼႂ်းပွၵ်ႈၵမ်းၼႆႉ ပဵၵ်ႉသမ်ႉဝႃႈ မၼ်းမီးလွင်ႈၽႃႇၵၼ် ဝႃႈၼႆသေတႃႉၵေႃႈ မၼ်းၵေႃႈဢမ်ႇထိုင်ၶၼ်ႈတီႈဝႃႈ လူႉသုမ်းယႂ်ႇလူင် ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ပိူၼ်ႈၵေႃႈႁၼ်ထိုင်လၢႆလၢႆလွင်ႈ ဢၼ်ဝႃႈမႃးၼႆႉသေၵေႃႈ လူတ်းယွမ်းပၼ်ၵႃႈမၢပ်ႇမႆ ႁဵတ်းၸိူင်ႉၼႆဢေႃႈ ပီႈၼွင်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ မၢင်ပွၵ်ႈၼႆႉ ပေႃးဝႃႈလႆႈၶီႇႁိူဝ်းမိၼ်ၶိုၼ်ႈၼိူဝ်ၵၢင်ႁၢဝ်ၼႆၵေႃႈ မၼ်းမိူၼ်ၸိူင်ႉဝႃႈ ၸိုဝ်ႈၸၢႆး ၶႂ်ႈထၢႆႇႁၢင်ႈထၢႆႇဝီႇတီႇဢူဝ်ႇဝႆႉ ဝႃႈသင်ဝႃႈၸိူင်ႉၼႆ ၼႆၼၼ်ႉၼႃႇၼေႃႈ။ ပီႈၼွင်ႉႁဝ်းၶႃႈ လူဝ်ႇသွၼ်ၸိူင်ႉၼင်ႇဝႃႈ မီးတိုဝ်ႉတၢင်းႁေႃႈႁိူဝ်းမိၼ်ယူႇၼိူဝ်ၵၢင်ႁၢဝ်ၼႆ ၸွင်ႇပီႈၼွင်ႉၶႃႈတေႁတ်းထၢႆႇႁႃႉ ၸွင်ႇတေၶႂ်ႈထၢႆႇႁႃႉၼႆၼေႃႈ။ ဢေႃႈၶႃႈ ၵေႃႈၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈ။ မႄႈထဝ်ႈၵေႃႉၼႆႉၼႃႇ ဢႃႇယုဢသၢၵ်ႈၼႆႉၵေႃႈမီး 80 ပၢႆယဝ်ႉၼႆၶႃႈ။ ပဵၵ်ႉသမ်ႉဝႃႈတေပဵၼ်ၵူၼ်းတုၵ်ႉၶိတႃႉ ဝႃႈၼႆသေတႃႉ တေႃႇသူႈၽဝၸၢတ်ႈပၢၼ် လဵင်ႉလုၵ်ႈလၢင်းသၢမ်ၵေႃႉ တေႃႇပေႃးယႂ်ႇၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉ ပိူၼ်ႈၵေႃႈလႆႈပိုၼ်ၽႄႈလွင်ႈၽဝၸၢတ်ႈပၢၼ်မႄႈထဝ်ႈ ၸိုဝ်ႈႁွင်ႉဝႃႈ ဝၢင်ဢိဝ်ႇသိုဝ်ႇၼႆၼေႃႈ ဢႃႇယုဢသၢၵ်ႈမီး 81 ပီၶႃႈ ယူႇဝႆႉတီႈမိူင်းပၢႆႇယိၼ်း တီႈဝဵင်းလူင်ၵၢၼ်းၶျူး မိူင်းၶႄႇၶႃႈ။ ပဵၵ်ႉသမ်ႉဝႃႈ မႄႈထဝ်ႈၼႆႉ တေလႆႈဝႃႈပဵၼ်ၵူၼ်းၵၢမ်ႇႁၢႆႉၶႃႈၼေႃႈ။ တႄႇၸဵမ်မိူဝ်ႈၵိူတ်ႇမႃးၼႆႉၵေႃႈ ၶိူင်ႈဢင်ႇၵႃႇတူဝ်ၶိင်းၼႆႉ မၼ်းဢမ်ႇတဵမ်ထူၼ်ႈၼႆၶႃႈဢေႃႈ။ ၵေႃႈၸိူင်ႉတီႈႁဝ်းၶႃႈႁၼ်ၶႃႈၼေႃႈ ဢမ်ႇမီးၶႅၼ် ဢမ်ႇမီးၶႃ ၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မႄႈထဝ်ႈၼႆႉၵေႃႈ မီးၼမ်ႉၸႂ်ၵႅၼ်ႇၶႅင် တႄႉတႄႉဝႃႈဝႃႈၶႃႈၼႃႇ။ ထိုင်တီႈတႄႇၼႃႈႁေႃတေႃႇႁိူၼ်းႁေၵေႃႈ မီးလုၵ်ႈၽူဝ်မီးလုၵ်ႈၼႆႉၵေႃႈ လဵင်ႉလူလုမ်းလႃး ပၼ်လုၵ်ႈလၢင်းၼႆႉ တေႃႇပေႃးယႂ်ႇမႃး ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မႄႈထဝ်ႈၼႆႉၶႃႈၼႃႇ ၵိူတ်ႇမႃးၵေႃႈပဵၼ်တုၵ်ႉၶိတႃႉယဝ်ႉ ဢမ်ႇမီးၶႅၼ် ဢမ်ႇမီးၶႃၶႃႈ။ မႄႈထဝ်ႈၼႆႉ လႆႈတႄႇၼႃႈႁေႃတေႃႇႁိူၼ်း မိူဝ်ႈဢႃႇယုလႆႈ 27 ပီ သေၵေႃႈ မီးလုၵ်ႈလၢင်းႁူမ်ႈၵၼ်သၢမ်ၵေႃႉၶႃႈ။ မီးလုၵ်ႈယိင်းၼိုင်ႈၵေႃႉ လုၵ်ႈၸၢႆးသွင်ၵေႃႉၶႃႈ။ ၵေႃႉပဵၼ်ၸဝ်ႈၽူဝ်မႄႈထဝ်ႈသမ်ႉ လႆႈၵႂႃႇႁဵတ်းၵၢၼ်တီႈၵႆၼႆသေလႄႈ မႄႈထဝ်ႈတႄႉၵေႃႈ လႆႈလဵင်ႉလူလုမ်းလႃး လုၵ်ႈလၢင်း ႁူမ်ႈပႃးထိုင်ႁဵတ်းၵၢၼ်ၼႂ်းၼႃႈႁေႃတေႃႇႁိူၼ်းၼၼ်ႉ တင်းသဵင်ႈတင်းမူတ်း ၵူႈလွင်ႈလွင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်သၵ်ႉၶူဝ်းလွႆးလဵင်း ပတ်းပတ်းၽဵဝ်ႈၽဵဝ်ႈ ႁဵတ်းၵဝ်ႈႁဵတ်းၽၵ်းၵႂႃႇသင်ဝႃႈ ၸိူဝ်းၼႆႉၼႆဢေႃႈ။ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ လုၵ်ႈလၢင်းမႄႈထဝ်ႈတင်းသၢမ်ၵေႃႉၼႆႉၵေႃႈ ယႂ်ႇယဝ်ႉၶႃႈ။ ပေႃးယဝ်ႉၵေႃႈ လႆႈတႄႇၼႃႈႁေႃတေႃႇႁိူၼ်းၵၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇၵေႃႉပဵၼ်ၸဝ်ႈၽူဝ်မႄႈထဝ်ႈတႄႉၵေႃႈ လူႉသဵင်ႈသၢႆၸႂ်ၵႂႃႇ မိူဝ်ႈလၢႆသိပ်းပီပူၼ်ႉမႃးယဝ်ႉၼႆၶႃႈဝႃႈၼႃႇ။ မိူဝ်ႈလဵဝ်မႄႈထဝ်ႈတႄႉၵေႃႈ လႆႈယူႇဝႆႉၸွမ်းၵေႃႉပဵၼ်လုၵ်ႈၸၢႆး ၸိုဝ်ႈႁွင်ႉဝႃႈ ၸၢင်ႇၼႆၼေႃႈ ယဝ်ႉၵေႃႈ လုၵ်ႈပႆႇၼႆၶႃႈဢေႃႈ။ တင်းသွင်ၵေႃႉၵေႃႈ လုမ်းလႃးတူၺ်းထိုင်မႄႈထဝ်ႈၼႆႉ ၼင်ႇလီလီ လုမ်းလႃးတူၺ်းထိုင်လီၼႃႇၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ် ၼႆႉၵေႃႈ ၵူၼ်းတင်းၼမ်ၶဝ် ပိူၼ်ႈၵေႃႈ ဢွၼ်ၵၼ်ယွင်ႈယေႃးဢၢမ်းမႄႈထဝ်ႈၶႃႈၼေႃႈ။ ပဵၼ်သမ်ႉဝႃႈ ၵိူတ်ႇမႃးၵၢမ်ႇႁၢႆႉ ၶိူင်ႈဢင်ႇၵႃႇတူဝ်ၵိင်း ဢမ်ႇတဵမ်ထူၼ်ႈဝႃႈၼႆသေတႃႉ ၵူၺ်းၵႃႈဝႃႈ မႄႈထဝ်ႈဢမ်ႇယွမ်းၵၢၼ်ႉသေၵေႃႈ တေႃႇသူႈၽဝၸၢတ်ႈပၢၼ်မႃး တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ် တွၼ်ႈသွၼ်ႁႅင်းၸႂ်ပၼ်ၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈဝူၼ်ႉဝႃႈ ႁဝ်းတုၵ်ႉၶ ႁဝ်းၵၢမ်ႇႁၢႆႉယဝ်ႉ ဢၼ်ပိူၼ်ႈတုၵ်ႉၶလိူဝ်သေႁဝ်းၵေႃႈ ယင်းမီးထႅင်ႈၶႃႈၼေႃႈ။ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ မၼ်းယူႇတီႈပၢႆးၸႂ်ႁဝ်းၵူၺ်းၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇယွမ်းၵၢၼ်ႉသေ တေႃႇသူႈၵႂႃႇၼႆတႄႉၵေႃႈ လွင်ႈယိူင်းဢၢၼ်းယိူင်းမၢႆၼၼ်ႉ မၼ်းၵေႃႈတေၸၢင်ႈထိုင်လႆႈယူႇၼႆၶႃႈၼေႃႈ ပီႈၼွင်ႉႁဝ်း ၸွင်ႇဝႃႈၼၼ်ၶႃႈႁႃႉ။ ဢေႃႈၶႃႈ ၵမ်းၼၼ်ႉလႄႈ ယွၼ်းပၼ်ႁႅင်းၸႂ်ထိုင် ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဝူၼ်ႉၼမ်ၶမ်ၸႂ် ၸႂ်လဵၵ်ႉၸႂ်ၼွႆႉ ၼႂ်းၽဝၸၢတ်ႈပၢၼ်ယူႇၼႆ ယႃႇပေၸႂ်လဵၵ်ႉၸႂ်ၼွႆႉသင်ၶႃႈ။ ပေႉၸႂ်မႄႈထဝ်ႈၶႃႈ တႄႉၶႃႈလႄႈ မႄႈထဝ်ႈၼႃႇ မီးၶႅၼ်ႇမီးၶႃႈၼႃႇ ၵူၺ်းၵႃႈမႄႈထဝ်ႈၵေႃႈ တေႃႇသူႈၽဝၸၢတ်ႈပၢၼ်မႃးလႆႈထိုင်ၵူႈဝၼ်းၼႆႉၼႆ ၵေႃႈတေလႆႈဝႃႈပဵၼ် ယုၵ်ႉယွင်ႈတႄႉၼေႃႈ ပီႈၼွင်ႉၼေႃႈ ၸွင်ႇဝႃႈၼၼ်ၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉပၼ်တၢင်းႁၼ်ထိုင်မႃးလႄႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၾၢင်ႉသတိၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်လႆႈၸႂ်ၵိၼ်ၶဝ်ႈသွႆးဢေႃႇတေႃႇၼႆၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၶဝ်ႈသွႆးဢေႃႇတေႃႇၼႆႉ လီဢၢမ်းမဵဝ်းၼိုင်ႈၶႃႈၼႃႇ။ ဢမ်ႇဝႃႈၵူၼ်းၶိူဝ်းလႂ်မိူင်းလႂ်ၵေႃႈ ပိူၼ်ႈၵေႃႈလႆႈၸႂ်ၵိၼ်ၼေႃႈ မၼ်းထုၵ်ႇပၢၵ်ႇပိူၼ်ႈႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၸွင်ႇႁူႉၶႃႈႁိုဝ်ၼႆ ပေႃးဝႃႈႁဝ်းၶႃႈၵႆႉၵႆႉၵိၼ်ၶဝ်ႈသွႆးဢေႃႇတေႃႇၼႆႉၼႃႇ မၼ်းမီးသူဝ်ႇတီႇယမ်ႇၼမ်ႁႅင်းၼႃႇဢႃႇလႃႇၼႆသေလႄႈ ၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ ပဵၼ်မႃး တၢင်းပဵၼ်လိူတ်ႈသုင် တၢင်းပဵၼ်တႆ တၢင်းပဵၼ်ႁူဝ်ၸႂ် လႄႈၸိူင်ႉၼႆၼႆၶႃႈဢေႃႈ။ ၶဝ်ႈသွႆးဢေႃႇတေႃႇၼႆႉၶႃႈ မၼ်းပေႃးမီးၽွၼ်းပၢင်ၽွၼ်းလီသင် တွၼ်ႈတႃႇပၢႆးယူႇလီႁဝ်းၶႃႈၼႃႇ။ မၼ်းတေမီးပႅင်ႈၶႃႈၼေႃႈ မၼ်းတေမီးၶဝ်ႈပႅင်ႈ ယဝ်ႉၵေႃႈ ၶႆႇမၼ်းလႄႈၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႆႉၵႆႉၵိၼ် လူၺ်ႈတီႈဢမ်ႇသႂ်ႇၽၵ်းယိူဝ်ႈၼၢင်းၶဵဝ်ဝႃႈ ၼိူဝ်ႉသတ်းဝႃႈ ၶႆႇၵႆႇဝႃႈ ၸိူင်ႉၼႆၼႆၵေႃႈ တေႁဵတ်းႁႂ်ႈႁဝ်းၶႃႈၼၼ်ႉ ၶၢတ်ႇသၢၼ်ဢႃႇႁႃႇရ ၸိူင်ႉၼႆၼေႃႈ။ ၼိူဝ်ႉၼင်ႁဝ်းၵေႃႈ မၼ်းတေၽိူၵ်ႇတေလိူင်ႁႃႉ သင်ႁႃႉ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ယင်းႁဵတ်းႁႂ်ႈပီးငၢႆႈပႃးထႅင်ႈၼႆၶႃႈဝႃႈၼေႃႈ။ ၶဝ်ႈသွႆးဢေႃႇတေႃႇၼႆႉ မၼ်းပဵၼ်ပႅင်ႈၶႃႈ။ ပေႃးႁဝ်းၶႃႈၵိၼ်ၶဝ်ႈၵႂႃႇယဝ်ႉၼႆ မၼ်းယွႆႈယၢပ်ႇၼႆၶႃႈဝႃႈ။ မၢင်ၵေႃႉၵေႃႈ ႁဵတ်းႁႂ်ႈတွင်ႉၵႆႉတွင်ႉပွင်ဝႃႈသင်ဝႃႈၸိူင်ႉၼႆလႆႈ။ ပေႃးယဝ်ႉၵေႃႈ ၸၢင်ႈႁဵတ်းႁႂ်ႈပဵၼ်ၵူၼ်းၸႂ်ပိတ်းၸႂ်ပွတ်း ၸႂ်သုၵ်ႉၸႂ်ဢမ်ႇၵျေႃႇမူၼ်ႈသိူဝ်းၼႆ လႆႈငၢႆႈမိူၼ်ၵၼ်ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ် ႁဝ်းလႆႈၸႂ်ၵိၼ်ၼႃႇဢေႃႈ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇ ၼင်ႇႁိုဝ်ၵိၼ်ဝၢၼ်ႁႄ ဢမ်ႇတိူဝ်ႉၶိုၵ်ႉပၢႆးယူႇလီႁဝ်းၼႆၼေႃႈ။ ႁဝ်းၶႃႈလူဝ်ႇလႆႈမၵ်းမၼ်ႈၶၢဝ်းယၢမ်းၼႆၶႃႈ။ ၼႂ်းၼိုင်ႈဝူင်ႈၼႆႉ ယႃႇပေၵိၼ်ၼမ်ပူၼ်ႉသွင်သွင်းၼႆၶႃႈ။ ၵိၼ်ၼိုင်ႈထိုင်သွင်သွင်းၵႃႈၼၼ်ႉၵေႃႈလႆႈယဝ်ႉၶႃႈ။ မိူဝ်ႈဝႃႈႁဝ်းၶႃႈၵိၼ်ၼၼ်ႉၼႆ ႁႂ်ႈႁဝ်းၶႃႈတူမ်ႈၼမ်ႉ တူမ်ႈသဵၼ်ႈမၼ်း 1 ထိုင် 2 မိၼိတ်ႉၶႃႈ။ ပေႃးယဝ်ႉၵေႃႈ ထွၵ်ႇၼမ်ႉမၼ်းပႅတ်ႈၶႃႈၼႃႇ ပိူဝ်ႈတႃႇလူတ်းယွမ်းလႆႈ သူဝ်ႇတီႇယမ်ႇ လႄႈတင်းၶႆႇမၼ်းၼႆၶႃႈ။ ဢဝ်သိုပ်ႇၼၼ်ႉၵေႃႈ ဢဝ်ၼမ်ႉမႆႈၼႆႉ သႂ်ႇထႅင်ႈၵမ်းၼိုင်ႈၼႆၶႃႈ။ သေလႄႈ ၶိူင်ႈၵရိယႃႇမၼ်းၼႆႉၵေႃႈ ယႃႇပေသႂ်ႇမူတ်းၶႃႈၼႃႇ သႂ်ႇၶိုင်ႈၵေႃႈပေႃးယဝ်ႉၼႆၶႃႈၼေႃႈ။ ယွၼ်ႉဝႃႈမၼ်းၸဵမ်းႁႅင်းၼႃႇ ဢႃႇလႃႇၸိူင်ႉၼႆၶႃႈ။ သေၵေႃႈ ဢဝ်ၽၵ်းၼႆႉသႂ်ႇ မိူၼ်ၸိူင်ႉဝႃႈ ၽၵ်းၵမ်ႇၸွၼ်ႇဝႃႈ ၽၵ်းၵၢတ်ႇဝႃႈ ၽၵ်းၵီႈဝႃႈ ၽၵ်းဢၼ်တီႈပီႈၼွင်ႉၶႃႈၸိူၵ်ႈၼႃႇ သႂ်ႇၶဝ်ႈၵႂႃႇပႃး။ ပေႃးယဝ်ႉၵေႃႈ ၽိူမ်ႉသႂ်ႇပၼ်ထႅင်ႈ ၶႆႇၵႆႇဝႃႈ ၼိူဝ်ႉမူဝႃႈ ၵုင်ႈဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယႃႇပေပေႃးသူတ်းၼမ်ႉမၼ်းႁႅင်းၼႃႇ ဢႃႇလႃႇၼႆၶႃႈၼေႃႈ။ ၼမ်ႉသူတ်းမၼ်းၼႃႇ မၼ်းၸဵပ်းၼႃႇ ႁဵတ်းၼႆၶႃႈဝႃႈၼႆၼႃႇ။ ၶႃႈ ၼႆႉၵေႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၶဝ်ႈသွႆးဢေႃႇတေႃႇၼႆဢေႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၶဝ်ႈသွႆးဢေႃႇတေႃႇၼႆ ပီႈၼွင်ႉၶႃႈ ၸွင်ႇလႆႈၸႂ်ၵိၼ်ၶႃႈ။ ပေႃးထၢမ်ဝႃႈ ၸွင်ႇလႆႈၸႂ်ၵိၼ်ၼႆ သၢႆမေႃၶွမ်ၼႆ ၶႃႈၵေႃႈလႆႈၸႂ်ၵိၼ်မိူၼ်ၵၼ်ၼႃႇ။ ၵိၼ်ၶဝ်ႈသွႆးဢေႃႇတေႃႇၼႆ ၼၼ်ႉၼႃႇ ၵိၼ်မိူဝ်ႈလႂ်ၵေႃႈ မၼ်းၵိၼ်လႆႈတႃႇသေႇ ၸိူင်ႉၼႆၼေႃႈ မၼ်းၵေႃႈထုၵ်ႇပၢၵ်ႇႁႂ်ႈၼႆၼႃႇ။ ၵူၺ်းၵႃႈၼၼ်ႉၼႃႇ ပၢႆးယူႇလီၼႆႉ ဝႆႉမၢင်မၢင်လႆႈၶႃႈၼေႃႈ။ ၵေႃႈၶတ်းၸႂ်ဢဝ်ၽၵ်းၵႂႃႇသင်ဝႃႈၸိူင်ႉၼႆ သႂ်ႇႁႄႉၼႆၼေႃႈ ၸိူင်ႉတီႈဢၼ်မိူဝ်ႈၵႆႈႁဝ်းၶႃႈထွမ်ႇၵႂႃႇၼၼ်ႉၼႆၶႃႈ။ ပေႃးဝႃႈႁဵတ်းၸိူင်ႉၼၼ်တႄႉၵေႃႈ မၼ်းၵေႃႈတေလူတ်းယွမ်းလွင်ႈတီႈဝႃႈ မၼ်းမီးၽွၼ်းတုမ်ႉယွၼ်ႈတေႃႇပၢႆးယူႇလီႁဝ်းယူႇၼင်ႇၵဝ်ႇၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။